မႂ်ႇသုင်ၶႃႈ မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ႁူင်းပွႆႇသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၼႆႉ ၵူႈတီႈၵူႈတၢင်းၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးႁူပ်ႉမႃးထူပ်းၵၼ် ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ပဵၼ်ၶၢဝ်းယၢမ်းတွၼ်ႈဝၢႆးဝၼ်း တႄႇၶၢဝ်းယၢမ်း 3 မူင်း တေႃႇထိုင် 3 မူင်းပၢႆ 10 ၼႃးထီးၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းထီႉ 19 လိူၼ်ဢေႃးၵၢတ်ႉ ပီ 2019 လၵ်းၼီႈပီတႆး တူၵ်းမႅၼ်ႈယူႇ 2123 ၼီႈၶႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇ ဝၼ်းၸၼ်ဝၼ်းၼႆႉ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးယွတ်ႈၶမ်းၶႃႈ ၵေႃႈလႆႈႁၢင်ႈႁႅၼ်းၶၢဝ်ႇမႃး မီးဝႆႉၼင်ႇၼႆ။ မိူဝ်ႈၼႆႉ ဝၼ်းထီႉ 19 လိူၼ်ဢေႃးၵၢတ်ႉ ပီ 2019 ယၢမ်းၵၢင်ၼႂ် ယူႇတီႈၶွမ်ႇမသျိၼ်ႇလွင်ႈငမ်းယဵၼ် မၢၼ်ႈ PC တင်းၸုမ်းယၢင်းလႅင် KNPP ႁူပ်ႉဢုပ်ႇၵၼ်ႁင်းၶေႃ။ လိူဝ်သေၼၼ်ႉ ထိုင်မႃးတွၼ်ႈဝၢႆးဝၼ်းမိူဝ်ႈၼႆႉ ယၢမ်း 3 မူင်းၼႆၸိုင် ယူႇတီႈတၢင်း PC လႄႈ ၸုမ်းလူင်းလၢႆးမိုဝ်း 10 ၸုမ်း NCA ႁူပ်ႉဢုပ်ႇၵၼ်ၵႂႃႇထႅင်ႈ ဝႃႈၼင်ႇၼႆၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉသေ ယူႇတီႈၸဝ်ႈသိုၵ်းလူင်ၸၢႆးငိုၼ်း ၽူႈၼမ်းၼႂ်းသွင် ၽူႈၶၢၼ်ပၢၵ်ႇ RCSS/SSA လၢတ်ႈၼႄတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ ၸွမ်းၼင်ႇဢၼ်ႁဝ်းၶႃႈလႆႈႁူႉဝႆႉတႄႉ ၶဝ်တေမႃးႁူပ်ႉၶိူဝ်းလွင်ႈၶၵ်ႉၵၢၼ်လွင်ႈငမ်းယဵၼ် ဢၼ်ႁဝ်းၶႃႈၶွင်ႉၶမ်ၵၼ်ဝႆႉ မီးၶၢဝ်းတၢင်း 2 ပီပၢႆၼၼ်ႉ လွင်ႈၼႆႉႁဝ်းတေၵႄႈလိတ်ႈၵၼ်ၸိူင်ႉႁိုဝ် မႃးႁႃလၢႆးၶိုၼ်း တေၵႂႃႇပၢင်ၵုမ် ပဵၼ်တၢင်းၵၢၼ် ပၢင်ၵုမ်ၵၢၼ်မိူင်းၸိူဝ်းၼၼ်ႉ တေႁဵတ်းႁိုဝ်ၸဵမ်ၸိူဝ်းၼႆႉၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ။ ယူႇတီႈမၼ်းၸဝ်ႈလႆႈၶိုၼ်းသိုပ်ႇလၢတ်ႈၼႄထႅင်ႈဝႃႈ ပေႃးဢဝ်လူင်ပွင်ၸိုင်ႈတၢင်းပႃႇတီႇၵၢၼ်မိူင်းၶဝ်ဝႃႈတႄႉ ၼႂ်းႁၢင်ပီ 2019 ဢမ်ႇၼၼ် ႁူဝ်ပီ 2020 ၼႆႉ ၶဝ်ၶႂ်ႈၸတ်းပၢင်ၵုမ်လူင် ပၢင်လူင်ႁူဝ်ပၢၵ်ႇပီ 21 ထႅင်ႈၵမ်းၼိုင်ႈ။ ပေႃးဢဝ်ၵၢင်ၸႂ်ၶဝ်ဝႃႈ လွင်ႈၼႆႉၶဝ်ၶႂ်ႈမႃးငုပ်ႉငီႉတူၺ်းတင်း 10 ၸုမ်းႁဝ်းၶႃႈၼႆႉ ႁဝ်းၶႃႈသမ်ႉႁၼ်ထိုင်ၸိူင်ႉႁိုဝ် တေဝႃႈၸိူင်ႉႁိုဝ် ၸွင်ႇတေၶႂ်ႈႁဵတ်း ဢမ်ႇႁဵတ်း ပေႃးႁဵတ်းသမ်ႉ ႁဝ်းမုင်ႈမွင်းတႃႇတေလႆႈၽွၼ်းၵၢၼ်ၸိူင်ႉႁိုဝ် ၶဝ်ၶႂ်ႈမႃးၵၢႆႇၵႂၢမ်းၸဵမ်ၸိူဝ်းၼႆႉဝႆႉ ဝႃႈၼင်ႇၼႆၼႆၶႃႈဢေႃႈ။ ပေႃးထိုင်မႃးဝၼ်းထီႉ 20 လိူၼ်ဢေႃးၵၢတ်ႉ ပီ 2019 ယၢမ်းၵၢင်ၼႂ် 9 မူင်းသမ်ႉ ယူႇတီႈၶွမ်ႇမသျိၼ်ႇလွင်ႈငမ်းယဵၼ် မၢၼ်ႈ PC တင်းၸုမ်းယၢင်းၽိူၵ်ႇ KNU ႁူပ်ႉဢုပ်ႇၵၼ်ႁင်းၶေႃ။ ပေႃးထိုင်မႃးတွၼ်ႈဝၢႆးဝၼ်းသမ်ႉ ယူႇတီႈ PC တင်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA သမ်ႉ ႁူပ်ႉဢုပ်ႇၵၼ်ထႅင်ႈၵမ်းၼိုင်ႈ ဝႃႈၼင်ႇၼႆၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉသေ ယူႇတီႈၸဝ်ႈသိုၵ်းလူင်ၸၢႆးငိုၼ်းတႄႉ သိုပ်ႇလၢတ်ႈၼႄထႅင်ႈဝႃႈ ပိူင်လူင်မၼ်းဢၼ်ႁဝ်းၶႃႈတင်းၶဝ် တေႁူပ်ႉဢုပ်ႇၵၼ်မိူဝ်ႈၽုၵ်ႈၼၼ်ႉ ႁဝ်းတေထွမ်ႇတူၺ်းတၢင်းၶဝ် ဢၼ်ၶဝ်မႃးၵၢႆႇၵႂၢမ်းပွၵ်ႈၼႆႉ ၶဝ်ၶႂ်ႈဝႃႈႁိုဝ် ႁဝ်းၶႃႈတေတူၺ်းငဝ်းလၢႆး ဢၼ်တၢင်းၽၢႆႇၶဝ်ဢုပ်ႇမႃးၼၼ်ႉသေ တေၶိုၼ်းဢုပ်ႇၵၼ်ၵႂႃႇ။ ဢၼ်ႁဝ်းၶႃႈၶႂ်ႈႁဵတ်းၶႂ်ႈသၢင်ႈၵေႃႈ မၼ်းတေမီးယူႇၵမ်ႈၽွင်ႈ ၵူၺ်းၵႃႈ ႁူဝ်ယွႆႈယႅမ်ႈမၼ်းတႄႉ ႁဝ်းၶႃႈတေပႆႇၸၢင်ႈလၢတ်ႈ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၵဵဝ်ႇၵပ်းလွင်ႈၼႆႉၶႃႈ ယူႇတီႈၶွမ်ႇမသျိၼ်ႇလွင်ႈငမ်းယဵၼ် PC ဢၼ်တေႁူပ်ႉဢုပ်ႇၵၼ်ၼွၵ်ႈလႅၵ်ႈတင်း ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း 10 ၸုမ်း ဢၼ်လူင်းလၢႆးမိုဝ်း NCA တီႈၵဵင်းမႂ်ႇ ၸိုင်ႈထႆးၼၼ်ႉ ယူႇတီႈဢူးၶိၼ်ႇသေႃးဢူး ၼႆႉ ဢွၼ်ႁူဝ်ၸုမ်း PC ႁူဝ်ၵေႃႉသေ မႃးႁူပ်ႉထူပ်းဢုပ်ႇဢူဝ်းၵႂႃႇ ဝႃႈၼင်ႇၼႆၼႆၶႃႈဢေႃႈ။ ယိင်း ၶဝ်မႃးႁွင်ႉၼႃႈႁိူၼ်းၼၼ်ႉ ၶဝ်တူၺ်းၼိုင်ႈလူး။ ဢေႃႈ ယိင်းသၢဝ်ဢွၼ်ႇၼၼ်ႉပေႃႈ တေမႃးႁွင်ႉၶႃႈၵႂႃႇ ဝၼ်းၵိူတ်ႇဢူၺ်းၵေႃႉၼၼ်ႉ။ ႁိူဝ်း သူပႆႁၢင်ႈလီလႃႇ။ တႄႉႁႃႉ ႁဝ်းႁဵတ်းတၢင်းႁၢင်ႈယဝ်ႉဢိူဝ်ႈၼႆႉ ၵူၺ်းႁဝ်းပႆႇလႆႈသိုဝ်ႉၶွင်ၼွၼ်းဢိူဝ်ႈသူ။ ၸွင်ႇမႆႈၸႂ်သင်လႃႇ ႁဝ်းၵႂႃႇဝႄႉလၢၼ်ႉမူၺ်ၶၢဝ် တီႈၼၼ်ႈမီးၸေး။ ၸႂ်ႈႁႃႉ မႃးပိုတ်ႇမႂ်ႇႁႃႉသူ မီးႁဵတ်းမႂ်ႇၼၼ်ႉၼၼ်ႉ။ ၸႂ်ႈယဝ်ႉဝႃႈ ၶူဝ်းတႆးႁၢင်ႈလီ လၢႆလၢႆးလၢႆသီ မီးၸေးၵူႈမဵဝ်း ၸဵမ်ၵူၼ်းယိင်းၵူၼ်းၸၢႆးဢိူဝ်ႈသူ။ လၢၼ်ႉမူၺ်ၶၢဝ် မီးၼိူဝ်သဵၼ်ႈတၢင်းလူင် လမ်းမတေႃႇ ပတိင်ႇမျွၵ်ႉ ဝဵင်းသီႇပေႃႉ တီႈၼိုင်ႈ၊ မီးၼိူဝ်သဵၼ်ႈတၢင်းလူင် လႃႈသဵဝ်ႈလႄႈ ဝဵင်းလိူဝ်ႇ၊ မီးတၢင်းၼႃႈဝတ်ႉသတုပူႇမိ ဝဵင်းပၢင်ႇဢူးလူင်။ မၢႆၾူင်းတႄႉ 095278584၊ 09896710289၊ 09787831960။ ၵပ်းသိုပ်ႇမႃးလႆႈယူႇၵူႈၶၢဝ်းယၢမ်းၶႃႈဢေႃႈ။ ယူႇတီႈၸုမ်းၸၢဝ်းၶိူဝ်း 10 ၸုမ်း ဢၼ်လူင်းလၢႆးမိုဝ်း NCA ဝႆႉၼၼ်ႉၼႆ မိူၼ်ၼင်ႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA၊ ၸုမ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLO၊ တႅဝ်းႁူမ်ႈၸိူဝ်ႉၸၢတ်ႈၶျၢင်း CNF၊ တႅဝ်းႁူမ်ႈတီႇမူဝ်ႇၶရႅတ်ႉတိၵ်ႉ လုၵ်ႈႁဵၼ်းမိူင်းမၢၼ်ႈပတ်းပိုၼ်ႉ ABSDF၊ ႁူမ်ႈတုမ်ၸိူဝ်ႉၸၢတ်ႈယၢင်းၽိူၵ်ႇ KNU၊ တပ်ႉသိုၵ်းယၢင်းၵမ်ႉထႅမ်တီႇမူဝ်ႇၶရေႇသီႇ DKBA လႄႈ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း ၶွင်ႇသီႇငမ်းယဵၼ် KNLA-PC လႄႈ ပႃႇတီႇပူတ်းပွႆႇၸိူဝ်ႉၸၢတ်ႈရၶႅင်ႇ ALP၊ ၸုမ်းလႃးႁူႇတီႇမူဝ်ႇၶရႅတ်ႉတိၵ်ႉ LDU လႄႈ ၸုမ်းပႃႇတီႇမိူင်းမွၼ်းမႂ်ႇ MNSP တင်းမူတ်းမီးယူႇ 10 ၸုမ်း ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းဝႅပ်ႉသၢႆႉၶွင်ၸုမ်းၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉ ဝႃႈၼင်ႇၼႆၼႆၶႃႈ။ ၵမ်းၼႆႉၶႃႈ ဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉၼႆၶႃႈဢေႃႈ။ ဝၼ်းမိူဝ်ႈၼႆႉၶႃႈ ၶၼ်လႅၵ်ႈငိုၼ်း ငိုၼ်းတေႃႇလႃႇ 1 တေႃႇလႃႇ လႆႈတူဝ်ငိုၼ်းမၢၼ်ႈယူႇ 1566.60 ၼႆၶႃႈ။ ငိုၼ်းၶႄႇသမ်ႉ 1 ယဵၼ်း လႆႈတူဝ်ငိုၼ်းမၢၼ်ႈယူႇ 215.26 ပျႃး ၼႆၶႃႈဢေႃႈ။ ငိုၼ်းထႆးသမ်ႉ 1 ဝၢတ်ႇ လႆႈတူဝ်ငိုၼ်းမၢၼ်ႈယူႇ 49.15 ပျႃးၼႆ။ ဢၼ်ၼႆႉပဵၼ်ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ၼႂ်းၶၢဝ်းယၢမ်းႁဝ်းၶႃႈၵေႃႈ မူတ်းယဝ်ႉၼႆသေလႄႈ ႁဝ်းၶႃႈၵေႃႈ တေယွၼ်းၵိုတ်းလိုဝ်ႈလၢႆးၵၢၼ်ဝႆႉတီႈၼႆႈသေ ယွၼ်းသူးပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁင်းၵေႃႈ ႁႂ်ႈလႆႈၶိုၼ်ႈယႂ်ႇမၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။